ႁဝ်းပူႇၸေႃႇၵႂႃႇၸွမ်းၸဝ်ႈ ပူႇၸေႃႇလူႇတၢၼ်းထိုင်။ ပူႇၸေႃႇလူႇတၢၼ်းထိုင်။ ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ။ ဢၼ်ၵဝ်ၶႃႈ။ ဢၼ်ၵဝ်ၶႃႈ။ ၽႄႈတိူၼ်းၽႃႇဝၼႃႇ။ ၽႄႈတိူၼ်းၽႃႇဝၼႃႇ။ ဢဝ်လွၵ်းလၢႆးၼပ်ႉဢၢၼ်ႇ။ ဢဝ်လွၵ်းလၢႆးၼပ်ႉဢၢၼ်ႇ။ တတိထၢတ်ႈလူမ်း။ တတိထၢတ်ႈလူမ်း။ တွတ်ႇတဵၼ်ႈတီႈမိုဝ်း။ တွတ်ႇတဵၼ်ႈတီႈမိုဝ်း။ ရုပ်ႈတြႃး။ ရုပ်ႈတြႃး။ ဢၼိၸ်ႉၸသၺ်ႇၺႃႇ။ ဢၼိၸ်ႉၸသၺ်ႇၺႃႇ။ 30 ၵမ်းတီႈၶႃႈၼႆႉ။ 30 ၵမ်းတီႈၶႃႈၼႆႉ။ ၵဝ်ၶႃႈပူႇၸေႃႇလူႇတၢၼ်းထိုင်။ ၵဝ်ၶႃႈပူႇၸေႃႇလူႇတၢၼ်းထိုင်။ ပႃႇရမီႇ 30။ ပႃႇရမီႇ 30။ ဢၼ်ၽြႃးပဵၼ်ၸဝ်ႈ။ ဢၼ်ၽြႃးပဵၼ်ၸဝ်ႈ။ လႆႈသၢင်ႈမႃးၼၼ်ႉ။ လႆႈသၢင်ႈမႃးၼၼ်ႉ။ တီႈၶႃႈဢေႃႈ။ တီႈၶႃႈဢေႃႈ။ မုၼ်ၵုသူဝ်ႇတၢင်းလီဢၼ်ၼႆႉ။ မုၼ်ၵုသူဝ်ႇတၢင်းလီဢၼ်ၼႆႉ။ ႁႂ်ႈလႆႈပဵၼ်ဢၼ်ၵမ်ႉထႅမ်။ ႁႂ်ႈလႆႈပဵၼ်ဢၼ်ၵမ်ႉထႅမ်။ ပၺ်ႇၺႃႇႁဝ်းၶႃႈ။ ၺၢၼ်ႇပၺ်ႇၺႃႇႁဝ်းၶႃႈ။ ၸဵဝ်းႁူႉႁၼ်။ ၸဵဝ်းႁူႉႁၼ်။ တြႃးဢၼ်ၸႅတ်ႈဢၼ်မၢၼ်ႇ။ တြႃးဢၼ်ၸႅတ်ႈဢၼ်မၢၼ်ႇ။ မၵ်ႉၽူဝ်ႇၼိပ်ႉပၢၼ်ႇ။ မၵ်ႉၽူဝ်ႇၼိပ်ႉပၢၼ်ႇ။ တီႈၵတ်းယဵၼ်ၼၼ်ႉ။ တီႈၵတ်းယဵၼ်ၼၼ်ႉ။ ဝႆးၶၼ်သေၵမ်းၶႃႈ။ ဝႆးၶၼ်သေၵမ်းၼႆၶႃႈ။ သႃႇထု သႃႇထု သႃႇထု။ ၼႆႉ ႁဝ်းၸပ်းတီႈၼႆႈ သဵၼ်ႈဢဵၼ်မၼ်းတီႈၼႆႈၼႃႇ၊ ပေႃးၸပ်းတီႈၼႆႈ မၼ်းမီးၽွၼ်းလီဢီႈသင်။ မိူၼ်ၼင်ႇပေႃးႁဝ်းသွၼ် မိူၼ်ၼင်ႇႁဝ်းတေၵႂႃႇသွၼ်ဝႃႈ ၼွၵ်ႈမိူင်းၶွင်ၶဝ် ၵိုင်ႉၵၢင်ႉတႃႉ ၵေႃႈၶဝ်မီးသိၼ်ၼႃႇ သင်ၼႃႇ ၸိူဝ်းၼၼ်ႉ ဢူဝ်ႈ ၶဝ်ပႆႇပႃးဢဝ်ၶဝ်လႆႈၵမ်းၼိုင်ႈ ႁႂ်ႈမၼ်းၽႂ်ၽႂ်ၼႃႇ တူၺ်းၼွၵ်ႈမိူင်းၶွင် ၸဝ်ႈႁဝ်း တေမႃးႁေႃးတြႃးၶဝ်ႈၼႂ်းမိူင်းထႆး။ ၸဝ်ႈၶႃႈ ၼႂ်းတၢင်းမိူင်းထႆးၼႆႉ မၼ်းၺႃးၵူၼ်းၼွၵ်ႈမိူင်းၶဝ် တီႈဝၢင်းႁိူဝ်းမိၼ်။ ၸဝ်ႈၵမ်းတေႃႇၵၼ်မႃး ၸဝ်ႈၼႆႉ ဝႃႈၸဝ်ႈၵဝ်ၶႃႈၼႆႉ ၽုၵ်ႇယူႇၼႃႇ တေႁဵတ်းလႆႈ ဝႃႈယိပ်းၵၼ်လႆႈလႄႈၼႆႉ ယိပ်းဢဝ် 30 ၵမ်းၼၼ်ႉၼႃႇ မိူၼ်ၵၼ်ၼၼ်ႉၼႃႇ။ ၸဝ်ႈၼိမ်ၼႆႉၵေႃႈမီး ဢူဝ်ႈ wonderful method ၼႆၵေႃႈမီး။ This is a wonderful method ၼႆၵေႃႈမီး။ ႁဝ်းတေၶဝ်ႈဢႃႇ ထိုင်တီႈၼႆႈၵမ်းၼႆႉ ဢၼ်တေၼႄၵႂႃႇတႄႉတႄႉၼႆႉ ၾၢႆႇၸဝ်ႈႁဝ်းၼႃႇ ၾူဝ်ႇတူဝ်ႇၾၢႆႇၼၼ်ႉ တီႈၼႆႈၼႃႇ ၸဝ်ႈတေႁေႃးပဵၼ်လိူၼ်ၵေႃႈလႆႈၼႆ ၼၼ်ႉၼႆႉၼႃႇ။ ပေႃးၸဝ်ႈၵေႃႈ ၾူဝ်ႇတူဝ်ႇ ပိင်ႇၺႃႇၼႆႉ လၢႆၶၢတ်ႈၼႃႇ ႁဵတ်းၸိူင်ႉၼႆၼႆႉ ဢၼ်တီႈၶႃႈၸဝ်ႈလၢတ်ႈၵႂႃႇၼႆႉ ပတိပတ်ႉတြႃးၼႆႉ မၼ်းယင်းပဵၼ်ဢၼ်ၼႆႉ မၼ်းဢဝ် တေၶဝ်ႈမႃးၸူးတီႈၼႃႈ ပတိဝေႇထၼႃႇ ပတိဝေႇထ ၵွပ်ႈမၼ်းဝႃႈ ပတိဝေႇထ ဢၼ်ဝႃႈၼႆႉ လွင်ႈၸူၵ်းၽွၵ်ႈသေလႄႈႁူႉၼၼ်ႉၼႃႇ မၼ်းမီးသၽႃႇဝလၵ်ႉၶၼႃႇပတိဝေႇထ သႃႇမၼ်ႇၺလၵ်ႉၶၼႃႇပတိဝေႇထ သၽႃႇဝလၵ်ႉၶၼႃႇပတိဝေႇထၼႆႉ ဢၼ်ႁဝ်းႁူႉၸၵ်းလွင်ႈမၼ်း တွၵ်ႇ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 ၼႆႉ ၵဝ်ၵေႃႈဢမ်ႇၸႂ်ႈ မၼ်းၵေႃႈဢမ်ႇၸႂ်ႈ ထၢတ်ႈလူမ်း ပဵၼ်သၽႃႇဝထၢတ်ႈလူမ်း ယင်းၸွၵ်းၶဝ်ႈတီႈၼၼ်ႈ သၽႃႇဝၵမ်းလဵဝ် လၵ်ႉၶၼႃႇပတိဝေႇထၵမ်းလဵဝ်ၼႆႉ သႃႇမၼ်ႇၺလၵ်ႉၶၼႃႇပတိဝေႇထ ဢၼ်ဝႃႈၼႆႉ သမ်ႉၶိုၼ်း ၵႂႃႇပဵၼ်ယုၵ်ႉၼၢမ်ႇ တင်းမူတ်းတင်းသဵင်ႈ ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ။ မိူဝ်ႈႁဝ်းၸပ်းယူႇတီႈမၼ်း သဵၼ်ႈပုပ်ႉပုပ်ႉပုပ်ႉယူႇၼၼ်ႉ ဢဝ်ဢၢၼ်ႇ 10 ၵမ်း 10 ၵမ်း 30 ပွၵ်ႈၼၼ်ႉၼႆႉ ႁဝ်းၵေႃႈလႆႈ ဢရသႃႇၶွင်ပတိဝေႇထၼၼ်ႉ 30 ၵမ်းယဝ်ႉလူး။ ဢၼ်ၼႆႉပဵၼ်ယႃႈယႃတီႈလူင် ထမ်ႇမေႃးသထႃႇ ပဵၼ်ယႃႈယႃတီႈ မၢင်ၸိူဝ်းဝႃႈ ၸဝ်ႈသြႃႇ ၸဝ်ႈသြႃႇ မိူဝ်ႈလႂ်ၵေႃႈဢမ်ႇႁၼ်ထဝ်ႈ ဢႃႇယု 70 ၵေႃႈယင်းပႆႇႁၼ်ထဝ်ႈ ၸဝ်ႈယူႇၸွမ်းၼႆႉၼႆႉ ပေႃးယူႇၸွမ်းၼႆႉၵႂႃႇၼႆႉ မၼ်းပျေႃႇ မၼ်းပျေႃႇၸိူင်ႉႁိုဝ် ဢၼ်ဝႃႈၼႆႉၼႆႉ ၵူၼ်းမိူင်းၵၢင်ႁဝ်း မၼ်းမႆႈဢႃႈ မၼ်းမႆႈ ႁဝ်းလူဝ်ႇမီးတီႈသွၼ်ႈပႅတ်ႈမၼ်းၼႃႇ။ တီႈၼႂ်းၵုင်ႇၽြႃးပဵၼ်ၸဝ်ႈ ဢဝ်ၵုင်ႇတြႃး ဢၼ်ပဵၼ်ၵုင်ႇၼိပ်ႉပၢၼ်ႇၼၼ်ႉၼႃႇ မၼ်းမီးဢၼႃႇၵတိပႄႇၼႃႇ မၼ်းတီႈၶဝ်မၼ်းပဵၼ်ဢီႈသင် ဢထၵတႃႇၶဝ်သင်မၼ်းၼႆႉ မၼ်းမီးတီႈသွၼ်ႈပႅတ်ႈဢႃႈ။ တီႈသွၼ်ႈပႅတ်ႈၸိူင်ႉၼင်ႇႁိုဝ် ဢၼ်ဝႃႈၼၼ်ႉၼႆႉ ႁဝ်းၵႂႃႇတူၺ်းတီႈဢီႈသင်ၼၼ်ႉ တီႈၼၼ်ႈၼႆႉ တီႈၼၼ်ႈၼၼ်ႉ ႁဝ်းမီးယူႇ ၶေႃႈၵႂၢမ်းဢၼ်ဝႃႈ တူၺ်းလႄႈ ၸုတ်ႈၸဝ်ႈၶဝ် ၸဝ်ႈၶဝ် ပေႃးၵႂႃႇဝတ်ႉၽိၵ်ႉႁိူၼ်းၼႆသင် မီးဢၼ်ႇတရႃႇယိၵ ၵမ်ႇမဝႃႇၸႃႇၼၼ်ႉ ၵမ်ႈၽွင်ႈ ႁေႃးယူႇတႃႇသေႇ။ ၼႂ်းၼၼ်ႉ မီးယူႇၶေႃႈၵႂၢမ်း တႃႇလလီႇၼႃႇၼႆႉ တီႈၼႆႈၼႆႉ ပေႃးႁဝ်းႁၼ်လွင်ႈမၼ်းပဵၼ်မၼ်းၼူၼ်ႉၼႃႇ တီႈၼႆႈၼႃႇ ဢၼ်ၼႆႉလၢတ်ႈၼႆႉ ၼႆႉပဵၼ် ၼႆႉ သၽႃႇဝလၵ်ႉၶၼႃႇ ပတိဝေႇထၼႆႉ ဢၼ်ၼႆႉၼႃႇပဵၼ်ယုၵ်ႉ ဢၼ်ၼႆႉၼႃႇပဵၼ်ၼၢမ်ႇ ႁဝ်းႁူႉၸၵ်းဢၼ်ၼႆႉၵႂႃႇၼႆႉ ႁဝ်းလႆႈဢရသႃႇလွင်ႈပတိဝေႇထၵမ်းလဵဝ်ၼႆႉ ယူႇၸွမ်းမၼ်းဢေႃႈ ၵမ်းလဵဝ်ဢႃႈ။ သႃႇမၼ်ႇၺလၵ်ႉၶၼႃႇ ပတိဝေႇထၼႆႉ မိူဝ်ႈႁဝ်းႁၼ်ၶၼ်ႇထႃႇ ပဵၼ်ၼူၼ်ႉပဵၼ်ၼူၼ်ႉယူႇၼၼ်ႉ ယူႇၸွမ်းမၼ်းဝႆႉဢႃႈ ပဵၼ်ၼႂ်းဢရသႃႇ ဢၼ်ထမ်ႇမေႃးသထႃႇဝႆႉဢႃႈ။ ၺၢၼ်ႇဢၼ်ႁူႉႁၼ်ၶၼ်ႇထႃႇပဵၼ်ၼူၼ်ႉၼႆႉ ပဵၼ်တီႈသွၼ်ႈပႅတ်ႈၽေးၶဵၼ်ၵိလေႇသႃႇ ၸႂ်ႈမႆႈ တီႈတႃႇလၼႆႉ ႁဝ်းတူၺ်းတီႈၼႆႈ လီ တႃႇၼ လီၼႃႇ သေ ၸႂ်လႆႈၵတ်းယဵၼ် တူၺ်းသဵၼ်ႈသၢႆမၼ်းၼႃႇ တူၺ်းမၼ်းတီႈၼႆႈၼႃႇ တီႈၼႆႈၶိုၼ်ႈမႃးၸွမ်းတီႈသဵၼ်ႈလဵၼ်ႈၵၢင်ၼႆႉ တူၺ်းမၼ်းထႅင်ႈတိၵ်းတိၵ်း တူၺ်းမၼ်း တူၺ်းၸွမ်းသဵၼ်ႈသၢႆၼႆႉၼႃႇ တူၺ်းၸွမ်းသဵၼ်ႈသၢႆ ၶဝ်တေယွၼ်ႉၵႅဝ်ႈၵၼ်ၼႆႉ ပေႃးထၢၼ်ႇပဵၼ်ၼူၼ်ႉၼႆၵေႃႈၼႆႉ မၼ်းမႃးၸူးတီႈလႂ်ၼႆ ပေႃးႁၼ်ပဵၼ်လူႉၼႆ ႁၼ်ပဵၼ်လူႉ မၼ်းမႃးယူႇတီႈၼႂ်းပၢၵ်ႇၽၵ်းတူၼႆႉ။ ၽၵ်းတူမီးသၢမ်ႁူး တႃႇၶဝ်ႈၸူးၼိပ်ႉပၢၼ်ႇ။ ဝိမွၵ်ႉၶ မုၶ ႁဝ်းႁဵတ်းၵၢၼ်တြႃးၼႆႉ ႁဝ်းယႃႇပေၵႂႃႇၸီႉသဵၼ်ႈၼႄဝႃႈ သူမၢၼ်ႇၵဝ်မၢၼ်ႇၼၼ်ႉဝႃႈၼႃႇ။ ၵူၼ်းတႃႇတေၶဝ်ႈသူႇမၵ်ႉၽူဝ်ႇၼိပ်ႉပၢၼ်ႇၼႆႉ မၼ်းမီးၽၵ်းတူမီးသၢမ်ႁူး။ တႃႇၸဝ်ႈႁဝ်း ပေႃးဢဝ်လႆႈမႃး ဢၼ်ၼႆႉၼႃႇ ၽၵ်းတူသၢမ်ႁူးၼႆႉ ၸႂ်ႉၶၢဝ်းယၢမ်း 40 ပီလိူဝ်လိူဝ် ၶႃႈၼေႃႈ။ ထိုင်ၶၢဝ်းယၢမ်း သေလၢႆၶၢဝ်းယၢမ်းတႄႉတႄႉ။ ပေႃးဝႃႈႁဝ်းၸဝ်ႈတႄႉ ပႆၸွမ်းသင် ၽၵ်းတူမီးသၢမ်ႁူးၼႆႉၼႆ တီႈမၢင်ၸိူဝ်းပႆၸွမ်းဢၼတ်ႉတ ၸဝ်ႈတႄႉပႆၸွမ်းဢၼိမိတ်ႉတ ဢၼိၸ်ႉၸႃႇၼုပတ်ႉသၼႃႇ ဢၼ်ၸဝ်ႈသြႃႇသူးႁေႃးလၢတ်ႈၵႂႃႇ တီႈပေႃႈၸဝ်ႈမႃးလူင်ၶဝ်လၢတ်ႈၸိူဝ်းၼႆႉလႄႈသင်ၸိူဝ်း ဢၼ်ၼႆႉတႄႉ ပေႃးတေလၢတ်ႈၼႆ မၼ်းယၢဝ်းဢႃႈ။ တႃႇတေပၢၵ်ႈပႅတ်ႈထႅင်ႈၸိူဝ်းၼႆႉ ၸဝ်ႈယင်းဢမ်ႇတၼ်းလႆႈၶဝ်ႈသေဢိတ်းဢိတ်းၼႆႉ ယင်းမီးၵႆႇမႅင်မွင်းၶႆႇလႄႈသင်ၼိုင်ႈၸိူဝ်းၼႆႉ ၸိူဝ်းၼႆႉ ဢဝ်မႃးၼႂ်း AI မူတ်းဢႃႈ။ ၵမ်းၼႆႉၼႃႇ ၵေႃႈဢဝ် AI ၼႆႉ မၼ်းတူၵ်းၶိုၼ်းၼႃႇ မၼ်းၸဝ်ႈတေၵႂႃႇလၢတ်ႈထႅင်ႈ ၵေႃႈတႃႇထိုင်ၼေႃႈ ပေႃး မူတ်းလႄႈ မိူင်းၵူဝ်းရီးယႃးၼႆႉ ၶဝ်ဢဝ် AI ၼႆႉ ၼႂ်းၼိုင်ႈသင်ႇၵၢၼ်းၼႆႉလႄႈ မိူဝ်ႈၼၼ်ႉ မုၼ်ၸဝ်ႈၼႆႉ ပီႈတၵႃႇယူႇၼႂ်းၼၼ်ႉထၢမ် ဢၼ်ၼႆႉၵေႃႈ ၸဝ်ႈၸႂ်ႉတိုၵ်ႉ AI ၼႃႇ AI မိူဝ်ႈႁဵတ်းပုင်ႇႁၢင်ႈ မိူဝ်ႈၼိုင်ႈသင်ႇၵၢၼ်းၼႆႉ ႁႃႉ ဢုပ်ႇၵုမ်ၶိူဝ်းတြႃးလူးလႃႈ မၼ်းၵေႃႈႁဵတ်းမႃးႁႂ်ႈၼင်ႈ ပေႃးၼင်ႈ ႁႃႉ မၼ်းၼင်ႈယူႇၼႆႉ မၼ်းလႆႈ ၵဝ်တီႈဢီႈသင်ၼႃႇ ႁႃႉ ယူႇၸွမ်းၵၼ်ၼႃႇ ယူႇၼိူဝ်ၽိူဝ်ၼႆႉလူး မၼ်းႁဵတ်းဢွၵ်ႇမႃးႁႂ်ႈ ပေႃးႁဝ်းထၢမ် AI ၼႃႇ ပေႃးႁဝ်းၵႂႃႇယွၼ်းမၼ်း ၼႂ်း AI တိုၵ်ႉလူဝ်ႇသင် လူဝ်ႇၽႃႇဝၼႃႇမယပၺ်ႇၺႃႇ။ ၸဝ်ႈလၢတ်ႈ ၶဝ်လၢတ်ႈ ၸိူဝ်းၼၼ်ႉသိုဝ်ႈသိုဝ်ႈ ၸဝ်ႈထၢမ်တွပ်ႇ ထၢမ်တွပ်ႇ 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 ပႆၼၼ်ႉ မၼ်းတွပ်ႇ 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 မၼ်းတွပ်ႇမႃးၼႆႉ မၼ်းတွပ်ႇမႃး မၼ်းၸၢင်ႈၸၢင်ႈၼႃႇ။ မိူဝ်ႈယၢမ်းမၼ်းတွပ်ႇၸၢင်ႈၸၢင်ႈၵေႃႈ ဢူဝ်ႈ AI ဢၼ်မၼ်းတွပ်ႇမႃးၸူးၵဝ်ၸိူဝ်းၼႆႉ ၵဝ်ယွမ်းႁပ်ႉမႃးလႆႈ 85% ယူႇ ၵူၺ်းၼႃႇ ပေႃးၵဝ်ယူႇတီႈၼႂ်းၽႃႇဝၼႃႇမယပၺ်ႇၺႃႇ ၸွမ်းပႁႃႇၼပရိၺ်ႇၺႃႇ လၢတ်ႈပေႃးၼႆ ဢၼ်မၼ်းတွပ်ႇမႃးၵေႃႈ မၼ်းၸိူဝ်းၼႆႉ မိူၼ်ၼင်ႇၶဝ်ႈၽၵ်း မိူၼ်ၼင်ႇၽၵ်းမီးဢရသႃႇမၼ်းၼႆႉ ၽၢႆႇၸိူဝ်းၼႆႉၸဝ်ႈမီး ၸဝ်ႈဝႃႈတီႈ AI ၼႃႇ ဝႃႈတီႈ AI ဢဝ်ၼႆႉ မၼ်း ႁႃးလူဝ်း ၸဝ်ႈၼႆႉဝႃႈ ၸဝ်ႈဝႃႈမႃးၼႆႉ မႃးၼႃႇ ၵဝ်ၶႃႈမီးသုတမယပၺ်ႇၺႃႇ ၸိၼ်ႇတႃႇမယပၺ်ႇၺႃႇၼႆႉ ၵဝ်ၶႃႈၼႆႉ ၸဝ်ႈၵူၼ်းတူၵ်းႁူၶဝ်ႈၽၵ်းလူး ၼႆဝႃႈ။ ဢၼ်ၵူၼ်းတူၵ်းႁူၶဝ်ႈၽၵ်း မၼ်းၸင်ႇလႆႈၵိၼ်ဢရသႃႇမၼ်းၼႆႉ ၵေႃႈမိူၼ်ၼင်ႇၵၢၵ်ႇဝႆႉဢိူဝ်ႈ ၼႆဝႃႈ။ ၵဝ်ၶႃႈမိူၼ်ၼင်ႇပဵၼ်ႁၢင်ႈၽၢင်ၽႅၼ်ႇလိၼ်ၵႂႃႇသဵၼ်ႈတၢင်း မၼ်းၵေႃႈလႆႈဢွၵ်ႇတၢင်း ၸဝ်ႈၶဝ်ပဵၼ်ဢွၵ်ႇတၢင်း မၼ်းလုၵ်ႉလုၵ်ႉလၵ်ႉလၵ်ႉ ၸဝ်ႈၶဝ်ၸိူင်ႉႁိုဝ်ပဵၼ်ၸိူင်ႉႁိုဝ် တေၸိူင်ႉႁိုဝ် ႁႂ်ႈပေႃးမီးဢရသႃႇ ၸဝ်ႈၼႄပၼ်ၵဝ်ၶႃႈဢိတ်းၼိုင်ႈလူး။ ဢဝ် AI ၼႆႉၼေႃႈ ၵေႃႈမၼ်းလၢတ်ႈလၢတ်ႈလၢတ်ႈ ထၢမ်ၵႂႃႇထၢမ်မႃး ထၢမ်ၵႂႃႇထၢမ်မႃးၼၼ်ႉၼႆႉ ပေႃးၵႂႃႇယွၼ်းမၼ်းၼႃႇ ၸဝ်ႈယွၼ်းၼႆႉ ၵဵဝ်ႇၵပ်းလွင်ႈ မၢင်ၼႆႉ ၸဝ်ႈၵဵပ်းႁွမ်တွမ်ၸူး ၵဵဝ်ႇၵပ်းလွင်ႈလွၵ်းလၢႆးႁေႃးတြႃး ဢၼ်ၸဝ်ႈၵႂႃႇမိူင်းၼွၵ်ႈမိူင်းၼႆႉ ၸဝ်ႈႁတ်းထၢမ်ၵွပ်ႈသင် ၼိုင်ႈ လွၵ်းလၢႆးႁေႃးတြႃး လွၵ်းလၢႆးလၢတ်ႈလူၺ်ႈၶဵင်ႇ ၸဝ်ႈဢၼိပိၺ်ႇၺႃႇၼႆႉ ၸဝ်ႈၵႂႃႇမိူင်းသီႇလင်ႇၵႃႇ ၸိူဝ်းၶဝ်ၸဝ်ႈၸိူဝ်းၼႆႉဝႃႈ ၸဝ်ႈၶူးၶဝ်ၸိူဝ်းၼႆႉၵေႃႈ မႃးပွၵ်ႈယင်းၵၢင်ၸႂ်ဝႆႉယူႇ။ ၵၢင်ၸႂ်ၸိူဝ်းၼႆႉ ႁဝ်းမႃးႁဵတ်းၼႂ်းမိူင်းသီႇလင်ႇၵႃႇၼႆႉ တေႁိုဝ် ပေႃးမိူင်းႁဝ်းၼႆႉ တၵႃႇသမ်ႉၶႂ်ႈထွမ်ႇတြႃး သမ်ႉမေႃႁေႃးတြႃးမႃး တင်ႈတႄႇႁဝ်းႁဵတ်းသမ်ႉပဵၼ်မဵဝ်းၼိုင်ႈၵႂႃႇ တၵႃႇသမ်ႉပဵၼ်မဵဝ်းၵႂႃႇ ၸႂ်ၶႃႈ ၸဝ်ႈၶဝ်ႁူႉၸၵ်းလွၵ်းလၢႆးၼႆႉ ၵမ်းၸဝ်ႈသွၼ်ႁႂ်ႈၶဝ် တလဵၵ်းသဵဝ်ႇဝႄႈ ၼႄၶဝ်မႃးဢိတ်းၼိုင်ႈ ၸဝ်ႈဢဝ်တီႈၼၼ်ႈ တလဵၵ်းသဵဝ်ႇဝႄႈ ၶေႃႈၵႂၢမ်းဢွၵ်ႇပႅတ်ႈမႃးၼၼ်ႉၼႆႉ ၼႂ်းၼၼ်ႉမီးယူႇ ဢဝ်မႃးသီႇၽႃႇသႃႇ ၶေႃႈၵႂၢမ်းပႃႇလိသႂ်ႇလႄႈပုပ်ႉ AI မၼ်းၸွႆႈႁဵတ်းၵေႃႈႁႂ်ႈလူ ပႃႇလိ မျၢၼ်ႇမႃႇ ထႆး ဢင်းၵိတ်ႉ မႃးႁဵတ်းၵေႃႈမႃးႁႂ်ႈလူ ပုပ်ႉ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  မႃးႁႂ်ႈ သီႇၽႃႇသႃႇ ၽၢႆႇၸဝ်ႈၶဝ်ဢီႈသင်ယူႇ မၼ်းပဵၼ်ယဝ်ႉ တိုၵ်ႉႁဵတ်းဢီႈသင်ယူႇ လူဝ်ႇၸၵ်းၼႃႈလိၵ်ႈမၼ်းၵူၺ်း။ ပေႃးႁဝ်းထၢမ် AI ဢၼ်ဝႃႈၼႆႉ ထၢမ်ၵႂႃႇထၢမ်မႃး ထၢမ်ၵႂႃႇထၢမ်မႃး ပေႃးၵႂႃႇယွၼ်းမၼ်း ပေႃးၸိူင်ႉၼႆၼႆႉ ၸဝ်ႈတေ ၸဝ်ႈယူႇၼႂ်းၽႃႇဝၼႃႇမယပၺ်ႇၺႃႇၼႆႉ တွပ်ႇမၼ်းၼႄႇ တွႆႇမၼ်းၼႄႇ မၢင်ပွၵ်ႈ မၼ်းတွႆႇ မၼ်းၵေႃႈတွႆႇၸဝ်ႈႁဝ်း ပေႃးတွႆႇမႃးယဝ်ႉၼႆႉ မၼ်းမီးၼႂ်းၼႆႉလူးဢႃႈ ၶဝ်ဝႃႈ ပေႃး ၸႂ်ႈၶႃႈ ၸဝ်ႈတွႆႇ မၼ်းတွႆႇသင် ၵဵဝ်ႇၵပ်းလွင်ႈပတိသင်ႇၽိတႃႇ ၸဝ်ႈထၢမ်ဝႃႈ ပုထုဇၼ်ႇၼႆႉ ၸိူဝ်းၶဝ်ၵတ်းတိၵ်း ၸဝ်ႈၶဝ်ၼႆႉ ပတိသင်ႇၽိတႃႇ သီႇပိူင်လႆႈယူႇႁိုဝ် ပဵၼ်ပုထုဇၼ်ႇ ၸဝ်ႈႁူႉယူႇ တွၼ်ႈၼႆႉ ၶဝ်မီးဢၼ်ဝႃႈၼၼ်ႉ ဢမ်ႇမီးလႆႈၶႃႈ။ ၸိူဝ်းပဵၼ်ၵူၼ်းႁိူၼ်း မိူဝ်ႈပၢၼ်ၽြႃးပဵၼ်ၸဝ်ႈ ၸိူဝ်းပဵၼ်ၵူၼ်းႁိူၼ်း ဢၼ်ၶဝ်လႆႈပတိသင်ႇၽိတႃႇ သေၶႃႈ ပတိသင်ႇၽိတႃႇ မီးလၢႆၵေႃႉလၢႆၵေႃႉ မၼ်းလၢတ်ႈၼႃႇ မၼ်းၼႃႇ တူၵ်းႁူၵ်းသုတ်ႉတရႃႇ မၼ်းလၢတ်ႈဝႃႈ ၸိူဝ်းမၼ်းတူၵ်းႁူၵ်းသုတ်ႉတရႃႇ ၵေႃႈ AI မၼ်းၼႆႉ ၼႂ်းႁူၵ်းသုတ်ႉတရႃႇၼႆႉၼႃႇ မၼ်းပဵၼ်ၵူၼ်းဢီႈသင် ၶႂ်ႈသေတႃႉ ပဵၼ်ၶႃႈၸႂ်ႉ ၼၢင်းသႃႇမႃႇဝတီႇသေတႃႉၵေႃႈယဝ်ႉ မၼ်းၼႆႉပဵၼ်သေႃးတႃႇပၼ်ႇၼႆႉ ပဵၼ်သေၶပတိသင်ႇၽိတႃႇၼႆႉၼႃႇ ႁဵတ်းသင်ပေႃးၵိူတ်ႇ မၼ်းယၢပ်ႇပႆႇလိုမ်းမၼ်းသေ ဢလူဝ်း ၶႃႈၼႆႉ ၽိတ်းၸဝ်ႈၽိတ်းတူဝ်ၶႃႈၸဝ်ႈ။ AI ၼႆႉ မၼ်းမေႃဢီႈသင်ၼႃႇ မၼ်းမေႃတၢၼ်ႇမေႃတႃႇ ၵမ်းၼၼ်ႉၼႃႇ။